မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈပႃး ၵူႈတူၼ်ၵူႈၵေႃႉ ၵူႈၵူၼ်းၶႃႈၼေႃႈ တီႈၽူႈသူၼ်ၸႂ် ၶွမ်ႇၶၢဝ်ႇတွၼ်ႈငဝ်း ၶိုင်ႈတွၼ်း ဝႃႈၶၢဝ်ႇၼႂ်းမိူင်းၵေႃႈလီ ၼွၵ်ႈမိူင်းၵေႃႈလီၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸႂ်ဝၼ်း ၶျွင်ႈသၢမ် တွၼ်ႈၵူႈလွင်ႈၼႆၶႃႈၼေႃႈ။ ဝၼ်းၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 26 လိူၼ်ထီႉ 6 2026 ၼၼ်ႉၼႆၶႃႈၼေႃႈ။ ၶၢဝ်ႇတေလႆႈဢဝ် ၵဵဝ်ႇၵပ်းၼႂ်းလွင်ႈ တီႈဢၼ်ပဵၼ်ၵွင်တပ်ႉႁိူဝ်း တီႈဢၼ်ၵျႃႉလႄႈ ဢၼ်ၶႅၼ်ႇတီႈသုတ်း ၼႂ်းၵမ်ႇၽႃႇၼႆႉဝႃႈ မီးၵွင်တပ်ႉႁိူဝ်းယၢင်ႇလၢႆလၢႆၼႆ ၶၢဝ်ႇၵေႃႈ တီႈပူၼ်ႉမႃးၼႆႉၵေႃႈ မီးၵဵဝ်ႇၵပ်းၼႂ်းလွင်ႈၶၢဝ်ႇႁိူဝ်းမိၼ်တိုၵ်း ဝႃႈပဵၼ်ၸိူင်ႉႁိုဝ် ႁိူဝ်းမိၼ်တိုၵ်း တီႈမိူင်းၼိုင်ႈလႄႈမိူင်းၼိုင်ႈၼၼ်ႉ ဢၼ်ၵတ်ႉၶႅၼ်ႇလူင်ႉလႅၼ်ႇတီႈသုတ်း ၼႂ်းၵမ်ႇၽႃႇၼၼ်ႉ မီးမိူင်းႁၢင်ႈၽွင်ႈ ၶၢဝ်ႇၵေႃႈလႆႈမႃးတေႃႇတႆႇ ပိုၼ်ၽၢဝ်ႇ ပိၼ်ႇပဵၼ်ၽႃႇသႃႇၵႂၢမ်းတႆး လႄႈ လူင်းပၼ် ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇလႆႈတူၺ်းလႆႈငိၼ်းၼၼ်ႉၼႆႉၵေႃႈ ၵဵဝ်ႇၵပ်းလွင်ႈႁိူဝ်းမိၼ်ၵၢၼ်ၽၢႆႇတိုၵ်းၼႂ်းၵၢင်ႁၢဝ်ၼႆႉ။ ၵမ်းၼႆႉမႃးထႅင်ႈ ၽၢႆႇႁိူဝ်းၼႆႉၶႃႈၼႃႇ၊ ၽၢႆႇႁိူဝ်း ဢၼ်ၽၢႆႇႁိူဝ်းတိုၵ်း ၽၢႆႇၼႂ်းၼမ်ႉၼႆႉၶႃႈၼႃႇ၊ ၼပ်ႉယူႇတီႈႁႃႈမိူင်း ႁိူဝ်းဢၼ်ၵတ်ႉၶႅၼ်ႇလႄႈ လူင်ႉလႅၼ်ႇတီႈသုတ်း ၼႂ်းၵမ်ႇၽႃႇၼႆႉ ပဵၼ်ႁိူဝ်းဢီႈသင်ၼႆႉၶႃႈၼေႃႈ။ ၵမ်းၼႆႉ မီးႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၶႃႈၼေႃႈ၊ ၵဵဝ်ႇၵပ်းလွင်ႈႁိူဝ်းတီႈဢၼ်ယိုဝ်းလႆႈ ဢၼ်ၸႂ်ႉတိုၵ်းၼႂ်းၼမ်ႉပၢင်ႇလၢႆႇၼၼ်ႉၼႆႉၶႃႈၼေႃႈ၊ ၼမ်ႉထလေးၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈတေၼပ်ႉတင်ႈတႄႇၼမ်ႇပၢတ်ႈ 5 ထိုင်ၼမ်ႇပၢတ်ႈ 1 ၼႆႉၶႃႈၼႃႇ။ ၼမ်ႇပၢတ်ႈထီႉ 5 ၼႆႉၵေႃႈ ႁိူဝ်းၼႆႉပဵၼ်ႁိူဝ်းဢၼ်တိုၵ်းၽၢႆႇတႂ်ႈၼမ်ႉၵေႃႈ ၵူဝ်းရီးယႃးတႂ်ႈၼႆႉၶႃႈၼႃႇ။ မီးႁိူဝ်းတႃႇတေတိုၵ်းၽၢႆႇတၢင်းၼမ်ႉယူႇ 150 လမ်းၼႆႉၶႃႈၼေႃႈ။ ၵေႃႈထိုင်ဝႃႈ မိူင်းဢမ်ႇပေႃးယႂ်ႇသေတႃႉၼႆႉၵေႃႈ တႄႇဝႃႈ ပေႃးဝႃႈၽၢႆႇတၢင်းဢဵၼ်ႁႅင်းၵွင်တပ်ႉႁိူဝ်းၼႆႉ ယႂ်ႇၼႆႉၶႃႈၼေႃႈ ယႂ်ႇ လႄႈၵေႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ ทันสมัย ၼႆၶႃႈဝႃႈ မီးတင်းႁိူဝ်းၽိၶၢတ်ႈလႄႈ ႁိူဝ်းရုၼ်ႈမႂ်ႇမႂ်ႇၼႆႉၶႃႈၼေႃႈ၊ ႁိူဝ်းၽိၶၢတ်ႈလႄႈ ႁိူဝ်းရုၼ်ႈမႂ်ႇမႂ်ႇ ႁိူဝ်းတႃႇတေတိုၵ်းၽၢႆႇၼႂ်းၼမ်ႉၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈႁိူဝ်းတၢင်းမိူင်းၵူဝ်းရီးယႃးတႂ်ႈၼႆႉၶႃႈၼေႃႈ ၼမ်ႇပၢတ်ႈထီႉ 5။ ၵမ်းၼႆႉမႃးတီႈၼမ်ႇပၢတ်ႈထီႉ 4 ၵေႃႈပဵၼ်ႁိူဝ်း ၵွင်တပ်ႉႁိူဝ်းမိူင်းရတ်ႉသျႃးၼႆႉၶႃႈၼေႃႈ။ မိူင်းရတ်ႉသျႃးၵေႃႈပဵၼ်ႁိူဝ်းဢၼ်တႃႇတေတိုၵ်းၽၢႆႇၼႂ်းၼမ်ႉမိူၼ်ၵၼ် မီးယူႇတီႈ 290 လမ်းၼႆႉၶႃႈၼေႃႈ။ 290 လမ်းၼႆႉ ႁိူဝ်းၼႆႉ ဢၼ်ၵျႃႉၶႅၼ်ႇၼႃႇ လူင်ႉလႅၼ်ႇၼႃႇ တီႈၼႃႈသူၼ်ၸႂ်ၵေႃႈ ပဵၼ်ႁိူဝ်းၼိဝ်းၶလီးယႃးၼႆႉ ၸႂ်ႉၼိဝ်းၶလီးယႃးၼႆႉၶႃႈၼေႃႈ။ တီႈဢၼ် မၼ်းႁွင်ႉဝႃႈ ဢၼ်ပဵၼ်ၽေးလူင်ယႂ်ႇတီႈသုတ်း ၼမ်ႇပၢတ်ႈ 1 ၶွင်မိူင်းရတ်ႉသျႃးၼႃႇ ႁိူဝ်းလမ်းၼႆႉၶႃႈၼႃႇ လႆႈဝႃႈပဵၼ်ႁိူဝ်းတီႈဢၼ်ယႂ်ႇတီႈသုတ်း ၼႂ်းၵမ်ႇၽႃႇၶႃႈၼေႃႈ။ မီးၵွင်တပ်ႉႁိူဝ်းယႂ်ႇ လၢႆလၢႆတီႈ တီႈၼႂ်းမိူင်းရတ်ႉသျႃး တီႈပႂ်ႉၵုမ်းၵမ်ယူႇၼၼ်ႉၼႆၶႃႈၼႃႇ။ ၼၼ်ႉပဵၼ်ၼမ်ႇပၢတ်ႈ 4 ၶွင်ႁိူဝ်းရတ်ႉသျႃးၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၼမ်ႇပၢတ်ႈ 3 ၼႆႉၵေႃႈ ပဵၼ်ႁိူဝ်းတီႈမိူင်းဢိၼ်းတီးယႃး ႁိူဝ်းတိုၵ်းၼႆၶႃႈၼေႃႈ။ မီးယူႇတီႈ 290 လမ်းၼႆၶႃႈ။ 290 လမ်းၵေႃႈ ႁိူဝ်းၼႆႉၵေႃႈ တေဢဝ်ႁိူဝ်းမိၼ်တိုၵ်းၼႆၵေႃႈ တၢင်ႇႁိူဝ်းမိၼ်တိုၵ်းလႆႈယူႇတီႈ လၢႆလၢႆလမ်းၼႆၶႃႈၼႃႇ။ ႁိူဝ်းမိၼ်တီႈၶွပ်ႈၶုမ်းမႁႃႇသမုတ်ႉၼႆၶႃႈ။ ႁိူဝ်းမိၼ်တီႈဢၼ်ၶွပ်ႈၶုမ်းမႁႃႇသမုတ်ႉၵေႃႈ ပၢႆထိုင်ႁိူဝ်းတီႈၼမ်ႉပၢင်ႇလၢႆႇ ဢၼ်ယႂ်ႇတီႈသုတ်းၼႆႉ တၢင်ႇႁိူဝ်းမိၼ်ၼႆႉ လၢႆလၢႆလမ်း ပဵၼ်ႁူဝ်ပၢၵ်ႇလမ်းမၼ်းၶႃႈၼႃႇ တၢင်ႇဝႆႉၼိူဝ်ႁိူဝ်းတႃႇတေတိုၵ်းၼၼ်ႉၼႆၵေႃႈ လႆႈဝႃႈပဵၼ်ႁိူဝ်းတီႈမိူင်းဢိၼ်းတီးယႃး ဢၼ်ယႂ်ႇတီႈသုတ်းမိူၼ်ၵၼ်ၼႆၶႃႈၼေႃႈ။ ၵမ်းမႃးတီႈဢၼ်တပ်ႉထီႉ 2 ၼႆၵေႃႈ ၼၼ်ႉၵေႃႈပဵၼ်ႁိူဝ်းတိုၵ်းၽၢႆႇပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇ ၼႆႉၵေႃႈလႆႈဝႃႈပဵၼ် မႁႃႇဢမ်းၼၢတ်ႈဢၼ်တပ်ႉ 2 ၶႃႈၼေႃႈ လွင်းမႃးဢၼ်ဢမေႇရိၵႃႇၼႆႉၶႃႈၼေႃႈ။ ၼၼ်ႉၵေႃႈပဵၼ်ႁိူဝ်းၼႆႉ ႁိူဝ်းတိုၵ်းၽၢႆႇၼမ်ႉၼၼ်ႉၵေႃႈ တေမီးယူႇ 700 လမ်းလႄႈ 700 လမ်းလႄႈ ၵွင်ၵမ်လင်းၵေႃႈယႂ်ႇမိူၼ်ၵၼ်။ ၵွင်ၵမ်လင်းႁိူဝ်းၼႆႉ ပဵၼ်ဢဵၼ်ႁႅင်းသိုၵ်းတီႈယႂ်ႇတီႈသုတ်း ၶွင်ၼႂ်းၵမ်ႇၽႃႇမိူၼ်ၵၼ်ၼႆၶႃႈ။ ႁိူဝ်းတွၼ်ႈတႃႇႁိူဝ်းမိူင်းၶႄႇ လႄႈ ပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇၵေႃႈ ဢမ်ႇလႆႈဝႃႈလဵၵ်ႉၶႃႈ ယႂ်ႇမိူၼ်ၵၼ်ၼႃႇ ၵွင်တပ်ႉဢဵၼ်ႁႅင်းၶႄႇ။ ၵမ်းၼႆႉ လိူဝ်သေၼၼ်ႉ တၢမ်းဝႃႈတီႈၵမ်တီႈၵႆ ဢမ်ႇဝႃႈပဵၼ် လၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၼႆႉ ၽၢႆႇၼႂ်းၵၢၼ်တိုၵ်း ၽၢႆႇတၢင်းတႂ်ႈၼမ်ႉ ပဵၼ်ႁိူဝ်းၼႆႉၶႃႈၼႃႇ ဢမ်ႇဝႄႈလွတ်ႈလႆႈၼၼ်ႉၵေႃႈ ၶိုဝ်းဢမေႇရိၵၢၼ်ႇ လႆႈဝႃႈၼမ်ႇပၢတ်ႈ 1 ၼႆၶႃႈၼေႃႈ။ ၼမ်ႇပၢတ်ႈ 1 ပဵၼ်ႁိူဝ်းတိုၵ်းၽၢႆႇတၢင်းၼမ်ႉၼႆႉ မီးယူႇတီႈ 900 လမ်းလႄႈ မီးၵွင်တပ်ႉႁိူဝ်းတီႈဢၼ် ทรงพลังที่สุด ဝႃႈ ทรงพลังที่สุด ၵႂၢမ်းထႆးၵေႃႈ မၢႆၵႂၢမ်းဝႃႈ ယႂ်ႇတီႈသုတ်းလႄႈ ၶႅၼ်ႇလူင်ႉလႅၼ်ႇတီႈသုတ်း ၼႂ်းၵမ်ႇၽႃႇၶႃႈၼေႃႈ ၼႃႇ။ လႄႈၵေႃႈ ႁိူဝ်းၼႆႉ ၽွမ်ႉပိူဝ်ႈတႃႇတေ တၢင်ႇႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ်ၼႆၶႃႈၼေႃႈ။ တၢင်ႇႁိူဝ်းမိၼ်တိုၵ်းလႄႈ ပဵၼ်ႁိူဝ်းတီႈဢၼ်ယႂ်ႇတီႈသုတ်း ၼႂ်းၵမ်ႇၽႃႇၼႆၶႃႈၼေႃႈ။ ႁိူဝ်းၼႆႉ တၢင်ႇႁိူဝ်းမိၼ်တိုၵ်းၼႆႉ ဢမ်ႇဝႃႈပဵၼ်ႁိူဝ်းမိၼ်မႅင်းမီႈ ဢမ်ႇဝႃႈပဵၼ်ႁိူဝ်းမိၼ်တႃႇတိုၵ်း ၽၢႆႇၼိူဝ်ၵၢင်ႁၢဝ်ႁႃႉၼႆၶႃႈၼေႃႈ။ တၢင်ႇလႆႈပဵၼ်ႁူဝ်ပၢၵ်ႇပၢၵ်ႇလမ်းမၼ်းၶႃႈၼႃႇ။ ၼႆႉၵေႃႈပဵၼ်ႁိူဝ်းလမ်ၼမ်ႉ ၼႆႉၵေႃႈပဵၼ်ႁိူဝ်းၽၢႆႇတၢင်းဢမေႇရိၵၢၼ်ႇ ဢၼ်ယႂ်ႇတီႈသုတ်း ၼႂ်းၵမ်ႇၽႃႇၼႆႉ ပဵၼ်ႁိူဝ်းတိုၵ်းၽၢႆႇတႂ်ႈၼမ်ႉၼႆၶႃႈၼေႃႈ။ တၢင်ႇႁိူဝ်းမိၼ်လႆႈႁူဝ်ပၢၵ်ႇပၢၵ်ႇလမ်းမၼ်းၼႆၶႃႈၼေႃႈ။ ပေႃးဝႃႈၼႂ်းၵမ်ႇၽႃႇၼႆႉ ဢဵၼ်ႁႅင်းဢၼ်တီႈယႂ်ႇတီႈသုတ်းလႄႈ ทรงพลังที่สุด ၼႆႉၵေႃႈပဵၼ်ႁိူဝ်းဢမေႇရိၵၢၼ်ႇၶႃႈၼႃႇ ၽၢႆႇတၢင်းႁိူဝ်းၶႃႈၼႃႇ။ လႆႈဝႃႈဢမ်ႇဝႄႈလွတ်ႈလႆႈၼၼ်ႉၵေႃႈ ဢမေႇရိၵၢၼ်ႇ ၼမ်ႇပၢတ်ႈ 1 ၼႆၶႃႈၼႃႇ။ ၼမ်ႇပၢတ်ႈထီႉ 1 ၶိုၼ်းၼပ်ႉၵႂႃႇတၢင်းလင်ၶိုၼ်းၵၼ်ၼႃႇ။ ၼမ်ႇပၢတ်ႈထီႉ 1 ဢမေႇရိၵၢၼ်ႇ၊ ၼမ်ႇပၢတ်ႈထီႉ 2 ၵေႃႈပဵၼ်ႁိူဝ်း ၵွင်တပ်ႉဢဵၼ်ႁႅင်းၶႄႇၼႆၶႃႈၼႃႇ။ ပႃႇတီႇသၢမ်မႃးၵေႃႈ ပဵၼ်ၵွင်တပ်ႉဢိၼ်းတီးယႃးၼႆၶႃႈ ဢိၼ်းတီးယႃးၼႆၶႃႈၼေႃႈ။ မႃးပႃႇတီႇသၢမ်မႃးၵေႃႈ ပဵၼ်ၵွင် ၼမ်ႇပၢတ်ႈထီႉသီႇၼႆၶႃႈၼေႃႈ ပဵၼ်ၵွင်တပ်ႉႁိူဝ်းရတ်ႉသျႃးၼႆၶႃႈ။ ၼမ်ႇပၢတ်ႈထီႉႁႃႈမႃးၵေႃႈ ပဵၼ်ၵူဝ်းရီးယႃးတႂ်ႈၼၼ်ႉၼႆၶႃႈ။ လႆႈဝႃႈ ၽၢႆႇၼႂ်းႁႃႈမိူင်းၼႆႉ လႆႈဝႃႈ မီးဢဵၼ်ႁႅင်းလႄႈ ၵွင်တပ်ႉႁိူဝ်းဢၼ်ယႂ်ႇတီႈသုတ်း မီးတင်းတႁၢၼ်ပႂ်ႉၵုမ်းၵမ်ၽၢႆႇၼႂ်းၼမ်ႉလႄႈ ႁိူဝ်းမိၼ်တိုၵ်း ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ။ ႁဝ်းၵေႃႈလႆႈမႃးတေႃႇတႆႇၶႃႈလၢတ်ႈၼႄ ၵဵဝ်ႇၵပ်းပႃးလွင်ႈႁိူဝ်းၽၢႆႇတိုၵ်းၼႂ်းၼမ်ႉၼၼ်ႉၼႆၶႃႈ။ ၵေႃႈ ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်း ၵဵဝ်ႇၵပ်းပႃးလွင်ႈၵၢၼ်တိုၵ်းၽၢႆႇတၢင်းႁိူဝ်းၼၼ်ႉ မီးႁိူဝ်းဢီႈသင်ၽွင်ႈ ၼႂ်းတႃႇႁႃႈမိူင်းၼႆႉ ၶႃႈၵေႃႈမႃးတေႃႇတႆႇလၢတ်ႈၼႄ ပိၼ်ႇပဵၼ်ၽႃႇသႃႇၵႂၢမ်းတႆး ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉ ၵူႈၵေႃႉၵူႈၸဝ်ႈ ၵူႈတူၼ်ၵူႈပႃး ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉ ၶႃႈတေလႆႈဢဝ်မႃးထတ်းသၢင် ပိုၼ်ၽၢဝ်ႇလၢတ်ႈၼႄပၼ်ဝႃႈ ၼႂ်းမိူင်းၼၼ်ႉ မီးႁိုဝ်ၽွင်ႈ ႁိူဝ်းဢၼ်တိုၵ်းၽၢႆႇတၢင်းၼမ်ႉ မီးႁိုဝ်ၽွင်ႈ လႄႈၵေႃႈ ၶႃႈၵေႃႈ ၸင်ႇလႆႈမႃးပိုၼ်ၽၢဝ်ႇလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈပွင်ႇလႅင်းၸႅင်ႈထိုင်ၵၼ် ၵႂၢမ်းတႆး ၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၶႃႈ ၼႂ်းသုတ်းၵေႃႈ ယႃႇလိုမ်းၶဝ်ႈပႆၵူတ်းလၢႆႉ ၵူတ်းသျႄး ၵူတ်းတၢမ်းပၼ်ၶႃႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၼၼ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼႃႇၶႃႈ တီႈၶဝ်ႈမႃးပၼ်ၵႂၢမ်းႁႅင်းၶႃႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၶႃႈ။ ပေႃႈမႄႈပီႈၼွင်ႉ ၸဝ်ႈၶွင် မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီဝၢၼ် ၸႂ်တွင်ႇၵၼ် ၵၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်။